ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ ဢေႃႈၶႃႈ တိုၵ်ႉယူႇၵပ်းမႄႈၵပ်းငဝ်းၵၢၼ်သွၼ်ၼိုင်ႈယူႇၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းတႆႈသျႄးပၼ်ပီႈၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ဢၼ်မေႃလီတႆးၵေႃႈ မီးတင်းၼမ်ၶႃႈၼေႃႈ ဢၼ်ပႆႇမေႃၵေႃႈ မီးတင်းၼမ်ၶႃႈ။ ၶႅၼ်းတေႃႈ ၸွႆႈတႆႈသျႄးၵေႃႈ ၵမ်းသွင်ၵမ်းၶႃႈၼေႃႈ တႃႇပီႈၼွင်ႉတႆး တေလႆႈမေႃလီတႆးၵၼ် ၸွမ်းၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႄႈၵပ်းငဝ်း မၢႆ 11 ၶႃႈၼေႃႈ မႄႈၵပ်းငဝ်းၵၢၼ်သွၼ်ၼိုင်ႈ မၢႆ 11 ၶႃႈ။ ၽ ဢႃ ၽႃ ၽ ဢႃ ယၵ်း ၽႃႇ ၽ ဢႃ ယၵ်းၸမ်ႈ ၽႃႈ ၽ ဢႃ ၸမ်ႈၼႃႈ ၽႃး ၽ ဢႃ ၸမ်ႈတႂ်ႈ ၽႃႉ ၽ ဢႃ ယၵ်းၶိုၼ်ႈ ၽႃႊ။ ၽႃး ၽႃႇ ၽႃႈ ၽႃး ၽႃႉ ၽႃႊ။ မၢႆ 12 ၶႃႈ။ ၾ ဢႃ ၾႃ ၾ ဢႃ ယၵ်း ၾႃႇ ၾ ဢႃ ယၵ်းၸမ်ႈ ၾႃႈ ၾ ဢႃ ၸမ်ႈၼႃႈ ၾႃး ၾ ဢႃ ၸမ်ႈတႂ်ႈ ၾႃႉ ၾ ဢႃ ယၵ်းၶိုၼ်ႈ ၾႃႊ။ ၾႃး ၾႃႇ ၾႃႈ ၾႃး ၾႃႉ ၾႃႊ။ မၢႆ 13 မ ဢႃ မႃ မ ဢႃ ယၵ်း မႃႇ မ ဢႃ ယၵ်းၸမ်ႈ မႃႈ မ ဢႃ ၸမ်ႈၼႃႈ မႃး မ ဢႃ ၸမ်ႈတႂ်ႈ မႃႉ မ ဢႃ ယၵ်းၶိုၼ်ႈ မႃႊ။ မႃး မႃႇ မႃႈ မႃး မႃႉ မႃႊ။ မၢႆ 14 ယ ဢႃ ယႃ ယ ဢႃ ယၵ်း ယႃႇ ယ ဢႃ ယၵ်းၸမ်ႈ ယႃႈ ယ ဢႃ ၸမ်ႈၼႃႈ ယႃး ယ ဢႃ ၸမ်ႈတႂ်ႈ ယႃႉ ယ ဢႃ ယၵ်းၶိုၼ်ႈ ယႃႊ။ ယႃး ယႃႇ ယႃႈ ယႃး ယႃႉ ယႃႊ။ မၢႆ 16 မၢႆ 15 ရ ဢႃ ရႃ ရ ဢႃ ယၵ်း ရႃႇ ရ ဢႃ ယၵ်းၸမ်ႈ ရႃႈ ရ ဢႃ ၸမ်ႈၼႃႈ ရႃး ရ ဢႃ ၸမ်ႈတႂ်ႈ ရႃႉ ရ ဢႃ ယၵ်းၶိုၼ်ႈ ရႃႊ။ ရႃး ရႃႇ ရႃႈ ရႃး ရႃႉ ရႃႊ။ မၢႆ 16 ၶႃႈၼေႃႈ။ လ ဢႃ လႃ လ ဢႃ ယၵ်း လႃႇ လ ဢႃ ယၵ်းၸမ်ႈ လႃႈ လ ဢႃ ၸမ်ႈၼႃႈ လႃး လ ဢႃ ၸမ်ႈတႂ်ႈ လႃႉ လ ဢႃ ယၵ်းၶိုၼ်ႈ လႃႊ။ လႃး လႃႇ လႃႇ လႃႈ လႃး လႃႉ လႃႊ။ မၢႆ 17 ၶႃႈၼေႃႈ။ ဝ ဢႃ ဝႃ ဝ ဢႃ ယၵ်း ဝႃႇ ဝ ဢႃ ယၵ်းၸမ်ႈ ဝႃႈ ဝ ဢႃ ၸမ်ႈၼႃႈ ဝႃး ဝ ဢႃ ၸမ်ႈတႂ်ႈ ဝႃႉ ဝ ဢႃ ယၵ်းၶိုၼ်ႈ ဝႃႊ။ ဝႃး ဝႃႇ ဝႃႈ ဝႃး ဝႃႉ ဝႃႊ။ မၢႆ 18 ႁ ဢႃ ႁႃ ႁ ဢႃ ယၵ်း ႁႃႇ ႁ ဢႃ ယၵ်းၸမ်ႈ ႁႃႈ ႁ ဢႃ ၸမ်ႈၼႃႈ ႁႃး ႁ ဢႃ ၸမ်ႈတႂ်ႈ ႁႃႉ ႁ ဢႃ ယၵ်းၶိုၼ်ႈ ႁႃႊ။ ႁႃး ႁႃႇ ႁႃႈ ႁႃး ႁႃႉ ႁႃႊ။ မၢႆ 19 ၶႃႈၼေႃႈ။ ဢ ဢႃ ဢႃ ဢ ဢႃ ယၵ်း ဢႃႇ ဢ ဢႃ ယၵ်းၸမ်ႈ ဢႃႈ ဢ ဢႃ ၸမ်ႈၼႃႈ ဢႃး ဢ ဢႃ ၸမ်ႈတႂ်ႈ ဢႃႉ ဢ ဢႃ ယၵ်းၶိုၼ်ႈ ဢႃႊ။ ဢႃ ဢႃႇ ဢႃႈ ဢႃး ဢႃႉ ဢႃႊ။ ဢေႃႈၶႃႈ တူတဵမ်တဵမ်ၼင်ႇၵမ်းၶႃႈၼေႃႈ။ ဢေႃႈၶႃႈ 11 ၶႃႈ ၾႃး ၾႃႇ ၾႃႈ ၾႃး ၾႃႉ ၾႃႈ။ 12 ၶႃႈ ၾႃး ၾႃႇ ၾႃႈ ၾႃး ၾႃႉ ၾႃႈ။ 13 မႃး မႃႇ မႃႈ မႃး မႃႉ မႃႈ။ 14 ယႃး ယႃႇ ယႃႈ ယႃး ယႃႉ ယႃႈ။ 15 ရႃး ရႃႇ ရႃႈ ရႃး ရႃႉ ရႃႈ။ 16 လႃး လႃႇ လႃး လႃႇ လႃႈ လႃး လႃႉ လႃႈ။ 17 ဝႃး ဝႃႇ ဝႃႈ ဝႃး ဝႃႉ ဝႃႈ။ 18 ႁႃး ႁႃႇ ႁႃႈ ႁႃး ႁႃႉ ႁႃႈ။ 19 ဢႃး ဢႃႇ ဢႃႈ ဢႃး ဢႃႉ ဢႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ်ပီႈၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ၼႂ်းၾဵတ်ႉပုၵ်ႉၵေႃႈမီးၶႃႈ ၼႂ်းယူႇထုပ်ႉၵေႃႈမီးၶႃႈၼေႃႈ။ ၶဝ်ႈလႆႈတူၺ်းတင်းသွင်တၢင်းၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၶႃႈၼေႃႈ တီႈၸွႆႈသျႄးပၼ်ၶႃႈ။ မႂ်ႇသုင်ၶႃႈ။